မႂ်ႇသုင်ၶႃႈ။ တၢင်းႁူႉလီလီ သြႃႇမိူင်းလီ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် လွင်ႈတူဝ်ၼပ်ႉ 154 451 ဢဝ်ၸႂ်ႉပဵၼ် ပိူဝ်ႇထူဝ်းရသပ်း ဢဝ်ၸႂ်ႉပဵၼ် မၢႆၸၢၵ်ႈလၢတ်ႈ မၢႆၽူင်း ဢဝ်ၸႂ်ႉတိုဝ်းတီႈလႂ်ၵေႃႈလႆႈ ဢၼ်ၵပ်းၵၢႆႇၸွမ်းၸဝ်ႈၵဝ်ႇ။ ပေႃးဝႃႈ ၸႂ်ႉတူဝ်ၼပ်ႉဢၼ်ၼႆႉ ၸဝ်ႈၵဝ်ႇတေလႆႈႁပ်ႉၽွၼ်းလီ။ ၽွၼ်းလီတေပၼ် ပဵၼ်ၽူႈမီးပိင်ႇၺႃႇ တၢင်းလီလီ ပဵၼ်ၽူႈမီးပိင်ႇၺႃႇ ၺၢၼ်ႇပိင်ႇၺႃႇလီ ၵူႈပၢႆးပၢႆး လႄႈ ပဵၼ်ၽူႈႁူႉလူင်ႈၼႃႈ ၵူႈလွင်ႈလွင်ႈ ၵူႈၸိူဝ်ႉၸိူဝ်ႉ။ ၶႃႈတေႁေႃးၼႄၼႃႈလိၵ်ႈၼႃႇ ပဵၼ်ၽူႈမီးပိင်ႇၺႃႇလီ လႄႈ ပဵၼ်ၽူႈမီးပိင်ႇၺႃႇ မေႃဢွၼ်ႁူဝ် ပူၵ်းပွင်ႁဵတ်းသၢင်ႈလွင်ႈလီ ၵူႈၸိူဝ်ႉၸိူဝ်ႉ လႄႈ မေႃပူၵ်းပွင်ၼႃႈၵၢၼ်လီ ပဵၼ်ၵူၼ်းႁူႉလူင်ႈၼႃႈ ပဵၼ်ၵူၼ်းႁူႉႁၼ်လူင်ႈၼႃႈ ဢွၼ်တၢင်း လႄႈ ပဵၼ်ၽူႈဢွၼ်ႁူဝ်လီ ၽူႈဢွၼ်ႁူဝ် ဢၼ်မေႃလၢတ်ႈ မေႃႁဵတ်း မေႃၸီႉၼႄသဵၼ်ႈတၢင်း မေႃၶဝ်ႈႁူမ်ႈပူၵ်းပွင် ၼႄၵၢၼ်တူဝ်ထူပ်း ၼႂ်းၵၢၼ်ပိင်ႇၺႃႇလီ ၵူႈပၢႆးပၢႆး ၵူႈတၢင်းတၢင်းၼၼ်ႉၶႃႈယဝ်ႉ။ ဢမ်ႇဝႃႈတေပဵၼ်ၵၢၼ်သင် ဢမ်ႇဝႃႈတေၵၢၼ်ၸိူင်ႉႁိုဝ်ၵေႃႈယဝ်ႉ ၵူၼ်းႁဝ်းၶႃႈ လူဝ်ႇလႆႈႁဵၼ်း ပေႃးႁဵၼ်းမေႃယဝ်ႉ ၸင်ႇၵွႆႈမႃးႁဵတ်း ၼႆႉပဵၼ်သၽႃႇဝ။ ပေႃးႁဝ်းၶႃႈ တေႁဵတ်းၵၢၼ်လွင်ႈလႂ်ၵေႃႈယဝ်ႉ ႁဝ်းတေလႆႈၵႂႃႇႁဵၼ်း ပေႃးႁဵၼ်းႁူႉမေႃယဝ်ႉ ႁဝ်းၸင်ႇၵွႆႈမႃးႁဵတ်း ၼႆႉပိူၼ်ႈႁွင်ႉဝႃႈပိင်ႇၺႃႇ။ ပိင်ႇၺႃႇ ဢၼ်ႁဝ်းလႆႈႁဵၼ်းမႃး လႆႈသွၼ်မႃး ၵၢပ်ႈပၢၼ်ဝၼ်းမိူဝ်ႈၼႆႉၸမ်ႉ ထၢတ်ႈပိင်ႇၺႃႇ ဢၼ်တေႁႂ်ႈမၼ်းပေႃႇမႃးၼႂ်းၸႂ်ႁဝ်း ဢၼ်တေႁႂ်ႈမေႃမႃးႁင်းၵူၺ်း ႁႂ်ႈၵိူတ်ႇဢွၵ်ႇမႃးၼႂ်းဢွၵ်းဢေႃႁင်းၵူၺ်း ႁႂ်ႈပေႃႇမႃးႁင်းၵူၺ်း ႁႂ်ႈၵိူတ်ႇမႃးႁင်းၵူၺ်း ၼႂ်းတူဝ်ႁဝ်းၼၼ်ႉ ၵူၼ်းၼႂ်းလုမ်ႈၾႃႉ ဢၼ်ပိူၼ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈသမ်ႉ လႅၵ်ႈလၢႆႈတူဝ်ၼပ်ႉ ဢၼ်ႁဝ်းၸႂ်ႉၵပ်းသိုပ်ႇၵၼ် တူဝ်ၼပ်ႉဢၼ်ႁဝ်းၵပ်းသိုပ်ႇၵၼ် ယူႇၼႂ်းမိုဝ်းထိုဝ်ၼႃႇ ပိူၼ်ႈဝႃႈယူႇၼႂ်းၽူင်း ဢၼ်ႁဝ်းလၢတ်ႈတေႃႇၵၼ်ၼႆႉသမ်ႉ ထၢတ်ႈ ဢၼ်ႁဝ်းလၢတ်ႈတေႃႇၵၼ်ၼႆႉ ထၢတ်ႈတူဝ်လႄႈတူဝ်ၼၼ်ႉ ထၢတ်ႈပဵၼ်ၸိူင်ႉႁိုဝ်ဝႃႈၼၼ်ႉ မၼ်းတေၶိုၼ်ႈမႃး ၼူဝ်းသူၼ်းသေႃႇႁူဝ်ၸႂ်ၵေႃႉၼၼ်ႉ ပဵၼ်ၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈမၼ်းမီးထၢတ်ႈ ဢၼ်မီးၼႂ်းတူဝ်ၼပ်ႉၼၼ်ႉႁေလႄႈ ၶဝ်ႈမႃးတီႈတူဝ်ၵူၼ်းႁဝ်း လႄႈ မၼ်းမီးထၢတ်ႈၸိူင်ႉၼၼ်ၼႆ ၸင်ႇဝႃႈ ၵူၼ်းႁဝ်းၶႃႈ လႅၵ်ႈလၢႆႈႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ။ သင်ဝႃႈၼႃႈၵၢၼ်ၸဝ်ႈၵဝ်ႇ ၶႂ်ႈပဵၼ်ၵူၼ်းမီးပိင်ႇၺႃႇ ၶႂ်ႈပဵၼ်ၵူၼ်းမီးတၢင်းႁူႉ ၶႂ်ႈပဵၼ်ၵူၼ်းမေႃလၢတ်ႈ မေႃသင်ႇသွၼ်ပိူၼ်ႈ ၶႂ်ႈႁႂ်ႈပိူၼ်ႈႁၵ်ႉ ၶႂ်ႈႁႂ်ႈပိူၼ်ႈႁဵတ်းၸွမ်း ၶႂ်ႈပဵၼ်ၽူႈပိူင်ၽႆး ႁႂ်ႈပိူၼ်ႈႁၼ်သဵၼ်ႈတၢင်း။ ပေႃးၸဝ်ႈၵဝ်ႇၶႂ်ႈပဵၼ်ၽူႈၸီႉၼႄသဵၼ်ႈတၢင်း ႁႂ်ႈပိူၼ်ႈပႆၸွမ်းၸဝ်ႈၵဝ်ႇ။ ဢမ်ႇၼၼ်ၵေႃႈ ၸဝ်ႈၵဝ်ႇဝႃႇသၼႃႇပႃးၸိူင်ႉၼၼ် ၵူၺ်းၵႃႈ ၸဝ်ႈၵဝ်ႇ ၶႂ်ႈႁႂ်ႈပဵၼ်ၸိူင်ႉၼၼ်ယဝ်ႉ သမ်ႉႁဵတ်းၵေႃႉလဵဝ်ဢမ်ႇၸၢင်ႈ။ ၶႂ်ႈႁႂ်ႈမီးၵူၼ်းတင်းၼမ် ပွင်ႇၸႂ်ဝႃႈ ၸဝ်ႈၵဝ်ႇၼႆႉ ဝႃႇသၼႃႇၸိူင်ႉၼၼ် ၶႂ်ႈႁဵတ်းၸိူင်ႉၼၼ် ၶႂ်ႈပဵၼ်ၸိူင်ႉၼႆ။ ၼႂ်းမိူဝ်ႈၸဝ်ႈၵဝ်ႇမီးသဵၼ်ႈတၢင်းဝႃႇသၼႃႇၸိူင်ႉၼၼ် လႄႈ မီးတၢင်းယိူင်းဢၢၼ်းၸိူင်ႉၼၼ် မိူဝ်ႈၸဝ်ႈၵဝ်ႇမီးပၢႆးဝူၼ်ႉၸိူင်ႉၼၼ်ၼေႃႈ ၸဝ်ႈၵဝ်ႇလူဝ်ႇၶိုၼ်းတူၺ်းၶိုၼ်းၸဝ်ႈၵဝ်ႇ ထီႉၼိုင်ႈၼႆႉ လူဝ်ႇၶိုၼ်းတူၺ်းၶိုၼ်းၸဝ်ႈၵဝ်ႇ။ ပေႃးဝႃႈတူဝ်ပိူၼ်ႈၼၼ်ႉ ႁဝ်းၵႂႃႇႁဵတ်းသင်ၵေႃႈဢမ်ႇလႆႈ၊ ႁဝ်းၵႂႃႇၸႂ်ႉပိူၼ်ႈၵေႃႈဢမ်ႇလႆႈ၊ ႁဝ်းၵႂႃႇယႃႉပိူၼ်ႈၵေႃႈဢမ်ႇလႆႈ၊ ႁဝ်းၵႂႃႇၼႄးပိူၼ်ႈၵေႃႈဢမ်ႇလႆႈ။ ႁဝ်းလူဝ်ႇၶိုၼ်းယႃႉတူဝ်ႁဝ်း၊ ႁဝ်းလူဝ်ႇၶိုၼ်းမႄးတူဝ်ႁဝ်း၊ ႁဝ်းလူဝ်ႇၶိုၼ်းတူၺ်းၶိုၼ်းတူဝ်ႁဝ်း မိူဝ်ႈတူဝ်ၵဝ်ႇ ၸွင်ႇလႆႈႁၢင်ႈႁႅၼ်းဝႆႉဢဝ်ႁိုဝ်ဝႃႈ တူဝ်ၼပ်ႉဢၼ်ၼႆႉ ပဵၼ်တူဝ်ၼပ်ႉ မႅၼ်ႈၸွမ်းၼႃႈၵၢၼ်ၶႃႈ။ ဢမ်ႇဝႃႈၵၢၼ်သင်ၼေႃႈ ပေႃးဝႃႈႁဝ်းတေႁဵတ်းၵၢၼ်မၢၵ်ႈမီးၼႃႇ ပုင်ႇၸၢမ်ႇဝႃႈ ႁဝ်းတေႁဵတ်းၵၢၼ်မၢၵ်ႈမီး ႁဝ်းတေႁဵတ်းၶဝ်ႈသွႆးၶၢႆၼႆလႄႈ ႁဝ်းတေႁဵတ်းၶဝ်ႈသွႆးၶၢႆ ႁဝ်းၵေႃႈလူဝ်ႇၵႂႃႇႁဵၼ်းႁူႉ ၶႄႈမၼ်းမီးလၢႆမဵဝ်းဢႃႈ ၶဝ်ႈသွႆးၼႆႉ မီးမီႇႁေႃႇ မီးထူဝ်ႇလိၼ် မီးၼမ်ႉမၼ်းႁွမ် မီးၵိူဝ် မီးၽွင်ဝၢၼ် မီးႁင်ၼႆ ႁဝ်းလူဝ်ႇႁဵၼ်းႁူႉ။ ႁဵၼ်းႁူႉယဝ်ႉ မေႃယဝ်ႉ ႁဝ်းၸင်ႇၵွႆႈမႃးၽုၺ်ႇလၢၼ်ႉၶဝ်ႈသွႆးႁဝ်းဢႃႈ။ ပေႃးပိူၼ်ႈမႃးၵိၼ်ၵေႃႈ ပိူၼ်ႈတေလႆႈၸပ်းၸႂ်ဝႃႈ ဢူဝ်း ၶဝ်ႈသွႆးလၢၼ်ႉၼႆႉဝၢၼ်ၼႃႇ ၶဝ်ႈသွႆးသႅင်ၼႆႉဝၢၼ်ၼႃႇၼႆ။ ပေႃးပိူၼ်ႈမႃးၵိၼ်ပွၵ်ႈငေႃႈၼႆ တၢင်ႇပွၵ်ႈ ပေႃးပိူၼ်ႈတွင်ႉမႆႈၶဝ်ႈသွႆး ပိူၼ်ႈၵေႃႈတေမႃးထႅင်ႈ။ ပေႃးဢမ်ႇၼၼ်ၵေႃႈ ပေႃးမၼ်းမီးတႆးၵေႃႉ မၼ်းၵေႃႈတေႁွင်ႉတႆးၵေႃႉဝႃႈ မႃးႁႃၵႂႃႇၵိၼ်ၶဝ်ႈသွႆး ၶဝ်ႈသွႆးတီႈလၢၼ်ႉၼႆႉဝၢၼ်ၼႃႇၼႆ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈႁဵၼ်းမႃး လႆႈၽိုၵ်းမႃး လႆႈမီးတူဝ်ထူပ်းမႃး ဢၼ်ႁဵတ်းၶဝ်ႈသွႆးၼၼ်ႉယဝ်ႉ ႁဝ်းၶႃႈမႃးၽုၺ်ႇသႅင်ၶဝ်ႈသွႆးၼႆႉ ၶဝ်ႈသွႆးႁဝ်းၵေႃႈ ပေႃးႁဝ်းႁဵတ်းၶဝ်ႈသွႆးၼႆႉ ပိူၼ်ႈမႃးၵိၼ်ပွၵ်ႈၼႆႉ ပွၵ်ႈတေမႃး ပိူၼ်ႈၵေႃႈၶိုၼ်းၶႂ်ႈမႃးၵိၼ်ထႅင်ႈဢႃႈ။ ဢမ်ႇၼၼ်ၵေႃႈ မၼ်းၶိုၼ်းၵႂႃႇႁွင်ႉတႆးၵေႃႉမႃးၵိၼ်ဢႃႈ ယွၼ်ႉဝႃႈၶဝ်ႈသွႆးႁဝ်းဝၢၼ်။ ပိင်ႇၺႃႇ ဢၼ်ႁပ်ႉႁူႉလူင်ႈၼႃႈၼႃႇ ပိင်ႇၺႃႇ ဢၼ်ႁပ်ႉႁူႉလူင်ႈၼႃႈၼႆႉ ႁဝ်းလူဝ်ႇႁူႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇႁပ်ႉႁူႉလူင်ႈၼႃႈ။ ပေႃးဝႃႈႁဝ်းၽုၺ်ႇလၢၼ်ႉၶဝ်ႈသွႆးၼႃႇ ၶဝ်ႈသွႆးႁဝ်းႁဵတ်းဢွၵ်ႇမႃးၼႆႉ ပေႃးႁဝ်းႁဵတ်းႁႂ်ႈ ဢရသႃႇပဵၼ်ၸိူင်ႉႁိုဝ်ၼႆၼႆႉ ပေႃးၵူၼ်းမႃးၵိၼ်ၼႆႉ ထုၵ်ႇၸႂ်ၼႆၼႃႇ ႁဝ်းဢမ်ႇလႆႈဢုပ်ႇၼမ် ဢမ်ႇလႆႈလၢတ်ႈၼမ် မၼ်းၶိုၼ်းၵႂႃႇႁွင်ႉၵူၼ်းၵိၼ်မႃးထႅင်ႈၵူၺ်း။ ၼႆႉ ႁပ်ႉႁူႉလူင်ႈၼႃႈဝႆႉဝႃႈ သင်ႁဵတ်းၶဝ်ႈသွႆးဝၢၼ် တေမီးၵူၼ်းမႃးပၼ်ႁႅင်းထႅင်ႈ။ ယဝ်ႉၵေႃႈ ၵူၼ်းဢၼ်မႃးၵိၼ်ၵေႃႈ တေၶိုၼ်းပွၵ်ႈမႃးၵိၼ်ထႅင်ႈ။ ၵူၼ်းဢၼ်ပႆႇလႆႈၵိၼ် ၵေႃႉၼၼ်ႉသမ်ႉၵႂႃႇလၢတ်ႈမၼ်းမႃး ႁဝ်းၵႂႃႇၵိၼ်ၶဝ်ႈသွႆးသႅင်ၼႆႉဝၢၼ်ဢေႃႈ။ ၼႆႉပိူၼ်ႈႁွင်ႉဝႃႈ ႁပ်ႉႁူႉလူင်ႈၼႃႈလူၺ်ႈပိင်ႇၺႃႇ။ ၽွၼ်းယွၼ်ႈမၼ်း လႆႈႁပ်ႉ လူဝ်ႇလႆႈႁပ်ႉႁူႉ ၽွၼ်းယွၼ်ႈမၼ်းၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၽတ်ႉလူမ်းၼႆၵႃႈ ၽတ်ႉလူမ်း ၽတ်ႉလူမ်းဢၼ်ပၼ်ႇဝိုဝ်ႉဝိုဝ်ႉၼႆႉ ပေႃးႁဝ်းဢဝ်ၼိဝ်ႉမိုဝ်းႁဝ်းၵႂႃႇသေႇသႂ်ႇၼႆၼႆႉ ၽတ်ႉလူမ်းၼႆႉ တေပတ်ႉဢဝ်မိုဝ်းႁဝ်းၼႆႉ လိူတ်ႈမႃးၵမ်းလဵဝ်ၼႃႇ။ ၽတ်ႉလူမ်းၼႆႉ ပၼ်တၢင်းၵတ်းယဵၼ် ပၢင်ႇၵႃႇမၼ်းပၼ်ႇၽိုဝ်ႉၽိုဝ်ႉၼႆႉ ပေႃးႁဝ်းဢဝ်ၼိဝ်ႉမိုဝ်းႁဝ်းၵႂႃႇသေႇသႂ်ႇၸိူင်ႉၼႆၼႆႉ ၼိဝ်ႉမိုဝ်းႁဝ်းၼႆႉ လိူတ်ႈဢႃႈ ၸဵပ်းဢႃႈၼႃႇ။ ပေႃးၸဵပ်းဢဝ်ၼႃႇ လူဝ်ႇယႃၶိုၼ်းၼိုင်ႈ မိူဝ်ႈလႂ်တေႁၢႆဢႃႈ ႁွႆးၸဵပ်းၼၼ်ႉၼႃႇ လိူတ်ႈဢွၵ်ႇႁေ ၸဵပ်းႁေ ၵွပ်ႈပိူဝ်ႈႁဝ်းဢဝ်မိုဝ်းၵႂႃႇၸီႉသႂ်ႇၽတ်ႉလူမ်းႁေၼႆႉၼႃႇ။ ၼၼ်ႉၼႃႇ ပေႃးႁဝ်းပဵၼ်ၵူၼ်းႁပ်ႉႁူႉလူင်ႈၼႃႈ ပေႃးႁဝ်းပဵၼ်ၵူၼ်းႁူႉလူင်ႈၼႃႈဢွၼ်တၢင်းၼႆႉ ႁဝ်းႁူႉဝႃႈ ပေႃးဢဝ်မိုဝ်းၵႂႃႇသေႇသႂ်ႇၼႂ်းၽတ်ႉလူမ်းၼႆႉ မၼ်းတေၸဵပ်းဢေႃႈ မၼ်းတေလိူတ်ႈဢေႃႈၼႆ။ ပေႃးၸဝ်ႈၵဝ်ႇႁူႉလူင်ႈၼႃႈ ပေႃးဝႃႈၸဝ်ႈၵဝ်ႇႁူႉဢွၼ်တၢင်းယဝ်ႉၼႆ ၸဝ်ႈၵဝ်ႇဢမ်ႇလူဝ်ႇဢဝ်မိုဝ်းၵႂႃႇသေႇသႂ်ႇလူးၼႃႇ။ ပေႃးၸဝ်ႈၵဝ်ႇဢမ်ႇဢဝ်မိုဝ်းၵႂႃႇသေႇသႂ်ႇ ပေႃးၸဝ်ႈၵဝ်ႇၼင်ႈဢမ်ႇၸမ်ဢမ်ႇၵႆၼႆႉ ၽတ်ႉလူမ်းၼႆႉ တေပဝ်ႇၼႃႈၸဝ်ႈၵဝ်ႇ ပဝ်ႇတူဝ်ၸဝ်ႈၵဝ်ႇ ၸဝ်ႈၵဝ်ႇလႆႈတၢင်းႁပ်ႉ လႆႈတၢင်းၵတ်းယဵၼ်ဢေႃႈ။ ၽတ်ႉလူမ်းၼႆႉ ပဝ်ႇၸဝ်ႈၵဝ်ႇ ၸဝ်ႈၵဝ်ႇလႆႈတၢင်းၵတ်းယဵၼ်ဢေႃႈ။ ၵူၺ်းၵႃႈ ပေႃးဝႃႈၸဝ်ႈၵဝ်ႇဢမ်ႇႁူႉႁေ ၸဝ်ႈၵဝ်ႇဢဝ်မိုဝ်းၵႂႃႇသေႇသႂ်ႇၼႆႉ ၽတ်ႉလူမ်းၼႆႉ မၼ်းႁဵတ်းၵၢၼ်မၼ်းႁင်းၵူၺ်းမၼ်းဢေႃႈ။ မၼ်းပတ်ႉၵူႈဢၼ်ဢႃႈ ၽႂ်လႂ်သေႇမၼ်းၵေႃႈ ဢဝ်မိုဝ်းၵႂႃႇသေႇသႂ်ႇတႄႉလႄႈ မိုဝ်းၸဝ်ႈၵဝ်ႇၼႆႉ ၸဵပ်းႁေ ဢဝ်လိူတ်ႈဢွၵ်ႇဢေႃႈ။ ၼၼ်ႉၼႃႇ ၽတ်ႉလူမ်း ပေႃးမေႃယူႇၸမ် ယူႇဢမ်ႇၸမ်ဢမ်ႇၵႆတႄႉ မၼ်းပၼ်တၢင်းၵတ်းယဵၼ်ႁဝ်းဢေႃႈ ၽတ်ႉလူမ်းၼႆႉ။ ၵူၺ်းၵႃႈ သင်ဝႃႈႁဝ်းႁမ်ႉဢဝ်မိုဝ်းသေႇႁႂ်ႈမၼ်းပၼ်ၼႆ မၼ်းၵေႃႈ ပတ်ႉဢဝ်မိုဝ်းၸဝ်ႈၵဝ်ႇ လိူတ်ႈဢွၵ်ႇ ၸဵပ်းဢေႃႈ။ ၼႆႉ ဢၼ်ႁဝ်းတေလႆႈႁူႉဝႆႉဢွၼ်တၢင်းဝႃႈ ပေႃးႁဝ်းဢဝ်မိုဝ်းၵႂႃႇသေႇသႂ်ႇ မၼ်းတေပဵၼ်ႁိုဝ်ၼႆ မိူဝ်ႈႁဝ်းဢမ်ႇပႆႇသေႇၼၼ်ႉ ႁဝ်းလူဝ်ႇႁူႉဝႆႉဢွၼ်တၢင်းၼႃႇ။ ၼႆႉ တူဝ်ၼပ်ႉမိူဝ်ႈၼႆႉၼႆႉ ဢၼ်လုင်းသြႃႇမႃးပၼ်သူၸဝ်ႈၼႆႉ တူဝ်ၼပ်ႉပၢႆးမၢၵ်ႈမီးလီ တူဝ်ၼပ်ႉၽူႈဢွၼ်ႁူဝ်လီ တူဝ်ၼပ်ႉမေႃပူၵ်းပွင်ၼႃႈၵၢၼ်လီ တူဝ်ၼပ်ႉမေႃပဵၼ်ၽူႈဢွၼ်ႁူဝ်လီ တူဝ်ၼပ်ႉပဵၼ်ၵူၼ်းႁႃပၢႆးမၢၵ်ႈမီးလီ တူဝ်ၼပ်ႉပဵၼ်ၵူၼ်းမေႃႁႃငိုၼ်း တူဝ်ၼပ်ႉပဵၼ်ၵူၼ်းမေႃၵပ်းသိုပ်ႇၵူၼ်း တူဝ်ၼပ်ႉပဵၼ်ၵူၼ်းၶဝ်ႈထိုင်ၵူၼ်းလႆႈ ၶဝ်ႈထိုင်လႆႈၵူၼ်းတင်းၼမ်ဝႃႈ တူဝ်ၼပ်ႉၸိူဝ်းၼႆႉ။ ႁဵတ်းသင်လႄႈ ၽွၼ်းလီမၼ်းပဵၼ်ၸိူင်ႉၼၼ် ႁဵတ်းသင်လႄႈ လုင်းသြႃႇႁၼ်ဝႆႉၸိူင်ႉၼၼ်လႃႇၼႆ ၼိုင်ႈၼႃႇ ၼိုင်ႈၼႆႉၶိုဝ်းတႃဝၼ်းၶႃႈ ၼိုင်ႈၼႆႉၶိုဝ်းတႃဝၼ်း။ တႃႇဝၼ်းၼႆႉ သမ်ႉပေဝႃႈ မၼ်းယႂ်ႇပဵၼ်ထီႉၼိုင်ႈ ၼႂ်းလုမ်ႈၾႃႉ၊ မၼ်းပၼ်သၢႆလႅင်းပၼ် ၸဵမ်ၵူၼ်း ၸဵမ်သတ်း ၸဵမ်တူၼ်ႈမႆႉတူၼ်ႈယိူဝ်ႈ၊ မၼ်းပၼ်သၢႆလႅင်း ၽဵင်ႇပဵင်းၵၼ်မူတ်းလႄႈ ႁဵတ်းႁႂ်ႈတူၼ်ႈမႆႉလႆႈဢွၵ်ႇသီၶဵဝ်မႃး ယႂ်ႇၶိုၼ်ႈမႃး။ တူၼ်ႈမႆႉဢၼ်လႂ်တီႈဢမ်ႇလႆႈသႅင်လႅတ်ႇ ဢမ်ႇလႆႈသၢႆဝၼ်း မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈ။ သူၵႂႃႇတူၺ်းလႄႈ တူၼ်ႈမႆႉဢၼ်မီးယူႇၼႂ်းတႂ်ႈငိုပ်ႈ တီႈဢၼ်လႅတ်ႇဢမ်ႇထွင်ႇထိုင်လႆႈၼၼ်ႉ ၸွင်ႇမၼ်းယႂ်ႇလႆႈႁိုဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သႅင်လႅတ်ႇပၼ်ၽွၼ်းလီ၊ သႅင်လႅတ်ႇ လႅတ်ႇတႃဝၼ်းၼႆႉ သမ်ႉပေဝႃႈ မၼ်းပဵၼ်ထီႉၼိုင်ႈသေတႃႉၵေႃႈ မၼ်းမီးၸႂ်တြႃးၽဵင်ႇပဵင်း၊ မၼ်းဢမ်ႇၵိူင်းၵႂႃႇတၢင်းလႂ်၊ မၼ်းဢမ်ႇသႄႉၽႂ်၊ မၼ်းဢမ်ႇယွင်ႈၽႂ်၊ မၼ်းယူႇမၢၼ်ႇမၢၼ်ႇ လႄႈ ၸဝ်ႈတႃဝၼ်းပဵၼ်ထီႉၼိုင်ႈ။ ႁၼ်ယူႇ တႄႉဢမ်ႇတၵ်ႉသဵင်၊ သႄႉၵေႃႈဢမ်ႇသႄႉ၊ ယွင်ႈၵေႃႈဢမ်ႇယွင်ႈ၊ ႁၵ်ႉၵေႃႈဢမ်ႇႁၵ်ႉ၊ ၸင်းၵေႃႈဢမ်ႇၸင်း။ ၼႆႉ တူဝ်ၼိုင်ႈ။ လုင်းသြႃႇဢဝ်တူဝ်ၼိုင်ႈမႃးပၼ်သူၸဝ်ႈ။ ၵူၼ်းႁဝ်း ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းယိင်း ၸႂ်ႉၵူႈၵေႃႉၶႃႈလႃႈ။ တူဝ်ၼပ်ႉဢၼ်ၶႃႈပၼ်မိူဝ်ႈၼႆႉၼႃႇ၊ တူဝ်ၼပ်ႉဢၼ်ၶႃႈပၼ်မိူဝ်ႈၼႆႉ ပေႃးသူၸဝ်ႈၸႂ်ႉ တူဝ်သူၸဝ်ႈၸႂ်ႉ ပေႃးၼႆၸိုင် တူဝ်သူၸဝ်ႈၼႆႉ တေပဵၼ်ၵူၼ်း ႁွပ်ႈ ၵႂၢမ်းတႆးဝႃႈ တၢင်းႁူႉၼႆႉ ႁွပ်ႈၵူႈၽၢႆႇၼႃႇ၊ ႁူႉၵူႈတၢင်း ႁူႉၵူႈမဵဝ်း။ ယဝ်ႉၵေႃႈ ၵူၼ်းႁၵ်ႉသူၸဝ်ႈၵေႃႈ မီးႁွပ်ႈတူဝ်ၼႃႇ။ 154 ဢၼ်လုင်းသြႃႇမႃးပၼ်ၼႆႉၼႃႇ သိုဝ်ႉၸႂ်ႉၵူႈၵေႃႉ၊ ပေႃးဢမ်ႇပႆႇမီးၵေႃႈ သိုဝ်ႉၸႂ်ႉၵမ်းလဵဝ်လႃႈ။ ပေႃးသူၸဝ်ႈၸႂ်ႉဢၼ်ၼႆႉ ထႅင်ႈဢိတ်းၼႆႉ ပိင်ႇၺႃႇၵေႃႈၼမ်၊ ပိင်ႇၺႃႇၵေႃႈလီ၊ တၢင်းႁူႉၵေႃႈၼမ်၊ တၢင်းႁူႉၵေႃႈလီ၊ ငိုၼ်းၶမ်းၵေႃႈၼမ်၊ ငိုၼ်းၶမ်းၵေႃႈလီ၊ ၼႃႈၵၢၼ်ၵေႃႈလီ၊ ၼႃႈၵၢၼ်ၵေႃႈၼမ်၊ မဵတ်ႉတႃႇၵေႃႈလီ၊ မဵတ်ႉတႃႇၵေႃႈၼမ်။ မီးယဝ်ႉလီ မီးယဝ်ႉၼမ် မီးယဝ်ႉလီ မီးယဝ်ႉၼမ် ႁဵတ်းၼႆၶိုၼ်ႈမႃးၵူႈမဵဝ်း။ သူၸဝ်ႈလူဝ်ႇသင် သူၸဝ်ႈတေလႆႈ ဢၼ်တၢင်းလူဝ်ႇသူၸဝ်ႈၼၼ်ႉ ၶႃႈဢမ်ႇၸၢင်ႈလၢတ်ႈၸေးသဵင်လႄႈ ၵွပ်ႈပိူဝ်ႈဝႃႈ တၢင်းလူဝ်ႇၵူၼ်းႁဝ်းၶႃႈၼႆႉ ၼမ်ၼႃႇၼႃႇ၊ တၢင်းလူဝ်ႇၵူၼ်းႁဝ်းၼႆႉ ၼမ်ၼႃႇ။ ပိူၼ်ႈဝႃႈ ၽီၼႃႈမူၼ်း ၸွမ်းၸႂ်ၵူၼ်းဢမ်ႇလႆႈ။ ႁဵတ်းသင်လႄႈဝႃႈၼၼ်ၼႆ ၽီၼႆႉ မိူဝ်ႈတႄႇၸႃႉ မႃးႁဵတ်းၵေႃႉၵူၼ်းဝႃႈ၊ ႁဵတ်းၵေႃႉၵူၼ်းဢႃႈ၊ မိူဝ်ႈၵူႈပွၵ်ႈၼႆႉ ႁဵတ်းၵေႃႉၵူၼ်းဢႃႈ ၽီၼႆႉ။ ၵွင်လႂ်ၵေႃႈ ႁဵတ်းၵေႃႉၵူၼ်းဢႃႈ။ ၵမ်းၼႆႉ ၵူၼ်းၼႆႉ လေႃးၽ တေႃးသ မေႃးႁ မႃႇၼ မၼ်းၼမ်ၼႃႇ။ လေႃးၽၼႆႉ လေႃးၽၼႆႉ ဝႃႈႁိုဝ်ၼႆ လေႃးၽၼႆႉ မီးယဝ်ႉၼႆၼႆႉ ပႆႇပေႃးၼႃႇ ထူမ်ႈႁူဝ်ပၢႆယိုၼ်ႈမိုဝ်း ဢဝ်ထႅင်ႈႁႃႉ ဢဝ်ဢိူဝ်ႈ ဢဝ်ထႅင်ႈႁႃႉ ဢဝ်ဢိူဝ်ႈ ဢဝ်ထႅင်ႈႁႃႉ ဢဝ်ဢိူဝ်ႈ ၼႆၼႃႇ ပိူၼ်ႈႁွင်ႉလေႃးၽယႂ်ႇၼႃႇ။ တေႃးသ ဢၼ်ဝႃႈသမ်ႉၼႃႇ တေႃးသသမ်ႉ ပေႃးမႅၼ်ႈမိူဝ်ႈ သူပ်းႁဝ်းၼႆႉ ပေႃးၸႂ်ႉတေႃးသႁႂ်ႈပၼ်လၢၼ်ႇဢွၵ်ႇဝႃႈၼႆ ပိူၼ်ႈဝႃႈ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇၼႃႇ တွင်းဝႆႉလႃႈ။ သူပ်းလၢတ်ႈဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ။ ႁဵတ်းသင်လႄႈပဵၼ်ၸိူင်ႉၼၼ် ယွၼ်ႉမိူဝ်ႈတၢင်းၼႂ်းမီးတေႃးသ။ ပေႃးၸႂ်ႁဝ်းမီးတေႃးသၼႆႉ ယႃႇပေလၢတ်ႈၵႂၢမ်းၼႃႇ။ ပေႃးႁဝ်းလၢတ်ႈၵႂၢမ်းၼႆႉ မၼ်းတေပဵၼ်ၶေႃႈၵႂၢမ်းဢၼ်ဢွၵ်ႇပဵၼ်လူမ်း ၶဝ်ႈႁူၵူၼ်းထွမ်ႇယၢပ်ႇ။ ၵႂၢမ်းထႆးၼႆႉ ၶဝ်ဝႃႈႁိုဝ်ၼႆ ယႃႇၸႂ်ႉဢႃႇရူမ်ႇၼႆဝႃႈ၊ ယႃႇၸႂ်ႉဢႃႇရူမ်ႇ။ ပေႃးၵႂၢမ်းထႆးၼႆႉဝႃႈ ယႃႇၸႂ်ႉဢႃႇရူမ်ႇ။ လူမ်းၵေႃႈလူမ်းၼၼ်ႉၼႃႇ ၼႃႇ၊ ယႃႇၸႂ်ႉလူမ်း။ ဢႃႇရူမ်ႇၼႆႉ ပိူၼ်ႈၸႂ်ႉႁဵတ်ႇၸႂ်ႉၽူၼ်ၼႃႇ။ ပေႃးၵႂၢမ်းတႆးၵေႃႈ ယႃႇပေၸႂ်ႉတေႃးသ ယႃႇပေၸႂ်ႉတေႃးသၼႃႇ။ တေႃးသၼႆႉ ယႃႇပေၸႂ်ႉ။ ပေႃးမီးမႃးၵေႃႈ ထိင်းဝႆႉ ထိင်းဝႆႉ။ ယႃႇပေပၼ်ပိူၼ်ႈႁူႉဝႃႈ ၸဝ်ႈၵဝ်ႇမီးတေႃးသ။ ယႃႇပေၼႄပိူၼ်ႈ၊ ယႃႇပေပၼ်ဢွၵ်ႇမႃးလႃးလႃးၼႃႇ။ တေႃးသၼႆႉ ထိင်းလႆႈလႆႈၼႃႇ၊ ထိင်းလႆႈလႆႈၼႃႇ။ ႁဵတ်းသင်ၵေႃႈယဝ်ႉၼႃႇ မၼ်းမီးလွင်ႈမီးတၢင်းၼႃႇ၊ မၼ်းမီးလွင်ႈမီးတၢင်း။ ပိူၼ်ႈဢဝ်လွင်ႈတၢင်း ၸဵၼ်းၸႃးႁႂ်ႈ ၸင်ႇၵွႆႈၸႂ်ႉတူဝ်ၼပ်ႉ 154 ၼႆႉ ၸဵၼ်းၸႃး ထတ်းသၢင် ဝူၼ်ႉၼႃႈ ဝူၼ်ႉလင် ဝူၼ်ႉယၢဝ်း ဝူၼ်ႉၵႆ ၸႂ်ယဵၼ် ထႅင်ႈ 50 ပီ ထႅင်ႈ 200 ပီ ပူၼ်ႉမႃး 200 ပီ ပူၼ်ႉမႃး 500 ပီ ပူၼ်ႉမႃး 50 ပီ ထတ်းသၢင်ဝူၼ်ႉၵႂႃႇဝူၼ်ႉမႃး ယွၼ်ႉသင် ယွၼ်ႉၸိူင်ႉႁိုဝ် ၵွပ်ႈသင် ၵွပ်ႈၸိူင်ႉႁိုဝ် ၼႆယဝ်ႉ ၸင်ႇၵွႆႈ ပေႃးၸဵၼ်းၸႃးဢမ်ႇလႆႈ ႁႂ်ႈၼင်ႈသမႃႇထိၼႃႇ ၼင်ႈသမႃႇထိ။ ပေႃးၸဝ်ႈၵဝ်ႇၼင်ႈသမႃႇထိ ၸဝ်ႈၵဝ်ႇတေႁၼ်ၵႄႈ။ ပေႃးႁဝ်းၼင်ႈသမႃႇထိၼႆႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈ တေပေႃႇမႃးၸူးႁဝ်းဢႃႈ ႁဝ်းၵေႃႈထတ်းသၢင်ဝႃႈ ဢၼ်ၼႆႉဢမ်ႇပဵၼ်ၸႂ်ႈ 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 ႁဝ်းထတ်းသၢင်တူၺ်း မိူဝ်ႈႁဝ်းၼင်ႈသမႃႇထိၼႆႉ။ ပေႃးႁဝ်းၼင်ႈသမႃႇထိၼႆႉ ဢႃႇယုင်ႇဢၼ်တေပေႃႇမႃးတၢင်းတႃၵေႃႈမီး တေပေႃႇမႃးတၢင်းၸႂ်ၵေႃႈမီး တေယိၼ်းမႃးတၢင်းႁူၵေႃႈမီး ဢမ်ႇၼၼ်ၵေႃႈ တေၶဝ်ႈမႃးၼႂ်းႁူဝ်ၸႂ်ႁဝ်းၵေႃႈမီး။ ပိူၼ်ႈဝႃႈ ဢႃႇယုင်ႇမႃးၵူႈမဵဝ်းၵူႈမဵဝ်း။ မိူဝ်ႈႁဝ်းၼင်ႈသမႃႇထိ ႁဝ်းၵေႃႈ ဢၼ်ၼႆႉဢမ်ႇၸႂ်ႈၶွင်ႁဝ်း ဢၼ်ၼႆႉဢမ်ႇၸႂ်ႈၶွင်ႁဝ်း ဢၼ်ၼႆႉဢမ်ႇပဵၼ်ၸႂ်ႈ ဢၼ်ၼႆႉဢမ်ႇပဵၼ်မႅၼ်ႈ ဢၼ်ၼႆႉဢမ်ႇမီးၽွၼ်းလီ ဢၼ်ၼႆႉမီးၽွၼ်းလီ။ ပေႃးႁဝ်းၼင်ႈသမႃႇထိလႆႈယဝ်ႉ မိူဝ်ႈႁဝ်းၸႂ်ၼိမ်ယဝ်ႉၼႆႉ ၵမ်းၼႆႉ တေႃးသဢၼ်ႁဝ်းမီးမိူဝ်ႈၵႆႈၼၼ်ႉ မၼ်းႁၢႆၵႂႃႇယဝ်ႉၼႃႇ။ ပေႃးတေႃးသဢမ်ႇမီးယဝ်ႉၼႆႉ ႁဝ်းၸင်ႇၵွႆႈမႃးဢုပ်ႇ ၸင်ႇၵွႆႈမႃးလၢတ်ႈၼႃႇ။ ထိင်းပႅတ်ႈတေႃးသ ထိင်းပႅတ်ႈတေႃးသၼႃႇ။ လေႃးၽ တေႃးသ မေႃးႁ မႃႇၼ လူဝ်ႇထိင်းလႆႈလႆႈၼႃႇ။ ၵမ်းၼႆႉသမ်ႉမႃးထိုင်တူဝ်ႁႃႈ။ ႁႃႈၼႆႉပဵၼ်ၶူးပႃးဢႃႇၸၢၼ်ႇၼႆဝႃႈ၊ ႁႃႈၼႆႉပဵၼ်ၶူးပႃးဢႃႇၸၢၼ်ႇ။ တူဝ်ၼိုင်ႈၼႆႉပဵၼ်တႃဝၼ်း ပဵၼ်တႃဝၼ်း၊ တူဝ်ႁႃႈပဵၼ်ပိင်ႇၺႃႇ။ ၵူၼ်းၵူႈၵေႃႉၼႆႉ လူဝ်ႇပိင်ႇၺႃႇၼႃႇ။ ဢမ်ႇဝႃႈ ထၢမ်တူၺ်းၵူၼ်းယိင်းၼႂ်းႁိူၼ်းသူၸဝ်ႈလႄႈၼႃႇ၊ ပိင်ႇၺႃႇၶဝ်ၼမ်ဢိူဝ်ႈ ၵူၼ်းယိင်းၼႆႉ။ ၽၵ်းၼႆႉ ပေႃးႁဝ်းသိုဝ်ႉမႃးပၼ်ၼႆႉ ပေႃးႁုင်ႁႂ်ႈဝၢၼ်ၼႆ ၶဝ်တေၸႂ်ႉပိင်ႇၺႃႇၶဝ်ၼၼ်ႉၼႃႇ။ ပေႃးၼိူဝ်ႉမူၼႆႉ ႁုင်ႁႂ်ႈၼႆ၊ ပေႃးၼိူဝ်ႉၵႆႇၼႆႉ ႁုင်ႁႂ်ႈၼႆ၊ ပေႃးပႃၼႆႉ ႁုင်ႁႂ်ႈၼႆ၊ ပေႃးၽၵ်းၵၢတ်ႇၶဵဝ်ၼႆႉ ႁုင်ႁႂ်ႈၼႆ၊ ပေႃးၽၵ်းပၵ်ႉၼႆႉ ႁုင်ႁႂ်ႈၼႆ၊ ပေႃးထူဝ်ႇၼႆႉ ႁုင်ႁႂ်ႈၼႆၼႆ ၶဝ်မီးပိင်ႇၺႃႇၼမ်ထူၼ်ႈၼႃႇ။ ယႃႇပေသၢင်ႈၽႅပ်ႉၵူၼ်းယိင်းလႃးလႃး။ ၶဝ်ႁဵတ်းၶဝ်ႈ ႁဵတ်းၽၵ်းလဵင်ႉႁဝ်း ၵူႈတႃႇၵူႈတႃႇၼႆႉ ၶဝ်ၸႂ်ႉပိင်ႇၺႃႇ ႁႂ်ႈႁဵတ်းၼႂ်းသွင်ႇၽႆးဢိူဝ်ႈ ၵူၼ်းယိင်းၼႆႉ။ ၵူၼ်းယိင်းၼႆႉ ပဵၼ်သလႃႇဝုၼ်ႇ ပဵၼ်သလႃႇမႃႉ တင်းသွင်ၵေႃႉ ပဵၼ်ၵူၼ်းယိင်းၼႆႉဢႃႈ။ သလႃႇဝုၼ်ႇၵေႃႈပဵၼ်ၶဝ် သလႃႇမႃႉၵေႃႈပဵၼ်ၶဝ်ဢႃႈ ၵူၼ်းယိင်းၼႆႉ။ ႁဵတ်းသင်လႄႈဝႃႈၼၼ် ပေႃးဝႃႈႁဝ်းသိုဝ်ႉၽၵ်းမႃးၼႆႉ ႁဝ်းသိုဝ်ႉမႃးဝၢင်းဝႆႉၼႃႇ ႁဝ်းသိုဝ်ႉမႃးဝၢင်းဝႆႉဢႃႈ ၼႆႉ ၽၵ်းသိုဝ်ႉမႃးဝႆႉဢႃႈၼႆႉ တႃႇတေႁဵတ်းႁႂ်ႈသုၵ်း ႁႂ်ႈႁၢင်ႈဝၢၼ်ႁႂ်ႈၼႆႉ ၵူၼ်းယိင်းၵေႃႉၼႆႉ လႆႈၸႂ်ႉပိင်ႇၺႃႇ ႁႂ်ႈႁဵတ်းၽၵ်းပၼ်ႁဝ်းၵိၼ်ၼၼ်ႉ။ ပိင်ႇၺႃႇဢၼ်ၶဝ်ႁဵတ်းၼၼ်ႉသမ်ႉ ၼိုင်ႈ လူဝ်ႇလႆႈဝၢၼ်၊ သွင် ၵိၼ်ဢဝ်ႁႂ်ႈလွတ်ႈၽေး ႁႂ်ႈပဵၼ်ႁႅင်း။ ဢၼ်ၼႆႉ ဢမ်ႇၸႂ်ႈသြႃႇဝုၼ်ႇႁႃႉ။ သူၸဝ်ႈဝူၼ်ႉလႆႈလူး။ ဢလူဝ်း ၵူၼ်းယိင်းၼႆႉ လူဝ်ႇယုၵ်ႉမိုဝ်းဝႆႈၶဝ်ၵွၼ်ႇၼေႃႈ။ ဝႆႈႁင်ၶႃႈ၊ ဝႆႈၸေႇတၼႃႇၶဝ်ၼၼ်ႉ။ ၶဝ်ႁဵတ်းၽၵ်းလဵင်ႉႁဝ်း ၵွႆးၼႃႇ ဢမ်ႇၸႂ်ႈမဵဝ်းပိူၼ်ႈဝႆႈ၊ ဢမ်ႇၸႂ်ႈမဵဝ်းပိူၼ်ႈဝႆႈ။ ၶွပ်ႈၶုၼ်းၶဝ်လႄႈ ပေႃးၼႆၵေႃႈ ၶွပ်ႈၶုၼ်းၼႂ်းၸႂ်၊ ဝႆႈၵေႃႈဢမ်ႇလူဝ်ႇဝႆႈ ၵွႆးၵႃႈ ၶွပ်ႈၶုၼ်းၼႃႇ။ လူဝ်ႇႁၵ်ႉၶဝ်ၵႄႈ ၼၢင်းယိင်းၼႆႉ။ ၼၢင်းယိင်းၼႆႉ ၵူၼ်းႁဝ်းတေၵိူတ်ႇမႃးၵေႃႈ ၵိူတ်ႇတီႈၼၢင်းယိင်း။ ႁဝ်းၵိူတ်ႇမႃး ႁဝ်းၵေႃႈယႂ်ႇမႃး ႁဝ်းၵေႃႈသမ်ႉၵႂႃႇဢဝ်လုၵ်ႈယိင်းပိူၼ်ႈမႃးႁႂ်ႈၵေႃႉ။ ႁဝ်းၼင်ႈႁဵတ်းၼႆၼႆႉ ၶဝ်ႁဵတ်းၶဝ်ႈလဵင်ႉ ၶဝ်ႈၽၵ်းၼႆႉ လဵင်ႉႁဝ်းၵူႈဝၼ်းၵူႈဝၼ်းၼႆႉၼႃႇ။ ၼႃႈတီႈၶဝ်ၼႆႉ ၵၢင်ၼႂ်ၵေႃႈႁဵတ်း ၵၢင်ၶမ်ႈၵေႃႈႁဵတ်း ၵၢင်ၼႂ်ၵေႃႈႁဵတ်း ၵၢင်ၶမ်ႈၵေႃႈႁဵတ်း။ ႁုင်ၶဝ်ႈ ပေႃးဢမ်ႇမီးပိင်ႇၺႃႇ မၼ်းဢမ်ႇလီၵိၼ်ၼေႃႈ။ ဢမ်ႇၸႂ်ႈဝႃႈ တၵ်းၶဝ်ႈသၢၼ်သႂ်ႇ ဢဝ်ၼမ်ႉထွၵ်ႇသႂ်ႇ ၵႂႃႇတင်ႈႁႂ်ႈၼႆၵေႃႈ ဢမ်ႇၸႂ်ႈလူး။ ပေႃးဢဝ်ၶဝ်ႈသၢၼ်သႂ်ႇၼႃႇ ၶဝ်ၵေႃႈလူဝ်ႇလၢင်ႉႁေ လူဝ်ႇတူၺ်းမုၼ်ႁေ ၼမ်ႉသႂ်ႇၵႃႈၼႆႉ ၶဝ်လၢမ်းလႆႈဢႃႈ ၶဝ်ႁုင်ၶဝ်ႈၼႆႉ သမ်ႉပေႃးဝၢၼ်ၵူႈတႃႇၼႃႇ။ ၼႆႉဢမ်ႇၸႂ်ႈပိင်ႇၺႃႇႁႃႉ ပိင်ႇၺႃႇၶႃႈ။ တႄႉၵူၼ်းၸၢႆးႁဝ်းၼႃႇ ၵူၼ်းၸၢႆးႁဝ်းၼႃႇ ၵူၼ်းယိင်းၼႆႉ ၶဝ်မီးဝႃႈပိင်ႇၺႃႇၼႆႉ သြႃႇဝုၼ်ႇၵေႃႈပဵၼ်ၶဝ် သြႃႇမႃႉၵေႃႈပဵၼ်ၶဝ်ဢႃႈ။ ၵွပ်ႈပိူဝ်ႈၶဝ်ႁဵတ်းၶဝ်ႈႁဵတ်းၽၵ်းလဵင်ႉႁဝ်း ၽၵ်းဝၢၼ် ယူႇလီမီးႁႅင်းၼႃႇ။ ၵမ်းၼႆႉမႃးတူၺ်းၵူၼ်းၸၢႆး ၵူၼ်းၸၢႆးႁဝ်းၼႃႇ ၵူၼ်းၸၢႆးႁဝ်းလူဝ်ႇသိုဝ်ႉၵူႈၵေႃႉၼႃႇ ၵူၼ်းၸၢႆးႁဝ်းၵေႃႈလူဝ်ႇသိုဝ်ႉတူဝ်ႁႃႈၼႆႉသႂ်ႇ ၵူၼ်းၸၢႆးသမ်ႉလူဝ်ႇႁႃၼႆ လူဝ်ႇမေႃႁႃငိုၼ်းၼႃႇ လူဝ်ႇမေႃႁႃငိုၼ်း။ ပေႃးဝႃႈ ပူၵ်းပွင်ၼႃႈႁိူၼ်းၼၼ်ႉၼႃႇ ပူၵ်းပွင်ၼႃႈႁိူၼ်းတီႈၼၼ်ႈၼၼ်ႉ ၵူၼ်းၸၢႆးသမ်ႉပဵၼ်ငဝ်ႈဢႃႈ ၵူၼ်းၸၢႆးသမ်ႉပဵၼ်လၵ်းၼႃႇ ၵူၼ်းၸၢႆးၼႆႉပဵၼ်ထီႉၼိုင်ႈဢႃႈၼႃႇ။ ၵမ်းၼႆႉသမ်ႉ ႁိူၼ်းလင်ၼႆႉ ၵူႈမဵဝ်းၵူႈသမ်ႇသႅၼ်းပိူင်ၼႆႉ ၵူၼ်းၸၢႆးၼႆႉ တေလႆႈၸႂ်ႉပိင်ႇၺႃႇ တေလႆႈၸႂ်ႉသတိပိင်ႇၺႃႇ မီးသတိ မီးသမႃႇထိ မီးပိင်ႇၺႃႇ။ ပိင်ႇၺႃႇၼႆႉ ပွင်ႇဝႃႈ လၢႆးႁဵတ်းလၢႆးသၢင်ႈမၼ်းၼႃႇ လၢႆးပူၵ်းပွင်မၼ်းၼႃႇ ၼႃႇ။ ႁိူၼ်းႁဝ်းလင်ၼႆႉ ဢလူဝ်း ၵူႈမဵဝ်းမဵဝ်း 10 သမ်ႇသႅၼ်းပိူင်ၼႆႉၼႃႇ ငဝ်ႈပဵၼ်ႁဝ်းဢႃႈ ႁဝ်းလူဝ်ႇလႆႈပဵၼ်ၵူၼ်းမီးပိင်ႇၺႃႇၼႃႇ။ ၵမ်းၼႆႉ ပိင်ႇၺႃႇ ပုၼ်ႈတႃႇပူၵ်းပွင်ၼႃႈႁိူၼ်းၼႆႉသမ်ႉ ပေႃးႁဝ်းဢမ်ႇမီးတူဝ်ႁႃႈ ႁဝ်းတေဢဝ်ၵႃႈလႂ် ပဵၼ်သမႃႇထိႁဝ်း၊ ႁဝ်းတေဢဝ်တူဝ်တီႈလႂ်ပဵၼ်သတိႁဝ်းၼႆႉၼႃႇ။ မိူၼ်ၸိူင်ႉဢၼ် ဝိူဝ်းဢၼ်တီႈပေႃႈသြႃႇၸႂ်ႉမႃးႁိုင်ၼႃႇၼႆႉ လုင်းသြႃႇၸႂ်ႉ 515 ၼၼ်ႉ ၸိူဝ်းဢၼ်ႁူႉၸၵ်းပေႃႈသြႃႇ 10 ပီပၢႆၼႆႉ တိုၵ်ႉထူဝ်းမႃးလူးၵူႈပွၵ်ႈၼႃႇ။ ပိူဝ်ႈဢၼ်ပေႃႈသြႃႇၸႂ်ႉၼႆႉ ပဵၼ် 515၊ 515 ၼႆႉလီၼႃႇ ၼႃႇ။ 5154 ၶႃႈ 5154၊ 094 951 5624 ၼႃႇ။ ၸႂ်ႉမႃး 10 ပီပၢႆပၢႆဢႃႉၼႃႇ ၸမ် 20 ပီယဝ်ႉယူႇၼႃႇ။ 094 951 5624 ၼႆႉ ႁိုင်ၼႃႇ။ ပေႃးၵူၼ်းဢၼ်ႁူႉၸၵ်းပေႃႈသြႃႇ မိူဝ်ႈပူၼ်ႉမႃး 10 ပီၼၼ်ႉ မၢင်ၵေႃႉတိုၵ်ႉယူႇယူႇ ထူဝ်းမႃးၼႃႇ ၵေႃႈဝၢင်းႁိုင်ၼႃႇ ၼႃႇ။ တူဝ်လုင်းသြႃႇ ဢမ်ႇသူႈဢဝ်လူင်းမၼ်းတေႃႈလဵဝ်။ ၵေႃႈႁဵတ်းဢၼ်လႄႈ ဢမ်ႇဢဝ်လူင်းၼႆႉ ပေႃးဝႃႈ ဢၼ်ၸႂ်ႉဝိူဝ်း ဢၼ်တီႈလုင်းသြႃႇဢဝ်လူင်း ၵူႈဝၼ်းၵူႈဝၼ်းၼႆႉၼႃႇ မၼ်းပဵၼ်ဝိူဝ်း မၼ်းပဵၼ်မၢႆၽူင်း မင်းၵွၼ်းၼႆႉ ၶဝ်ႁွင်ႉမင်းၵွၼ်း။ မင်းၵွၼ်းၼႆႉ ၸိုဝ်ႈသဵင်လီၼၼ်ႉၵႃႈၼႃႇ ပဵၼ်မင်ႇၵလႃႇလီ ၵေႃႈလႄႈၸႂ်ႉဢၼ်ၼႆႉၼႃႇ။ ပေႃးၸိူင်ႉၼၼ်လႄႈ လုင်းသြႃႇဢဝ်ၶုၵ်းၸႂ်လႆႈ ဢမ်ႇဝႃႈၵူၼ်းႁႃငိုၼ်း ဢမ်ႇဝႃႈၵူၼ်းႁဵတ်းၼႃႈႁိူၼ်း ဢမ်ႇဝႃႈၵူၼ်းၵႃႉၵူၼ်းၶၢႆ ဢမ်ႇဝႃႈၵၢၼ်ၵူႈလွင်ႈ 13 ၸၼ်ႉပိူင် တီႈလုင်းသြႃႇဢဝ်မႃးပၼ်သူၸဝ်ႈမိူဝ်ႈၼႆႉၼႆႉ မီးၵူႈၵေႃႉ ယႃႇလုတ်ႈ ယႃႇႁၢမ်း။ ၵူၼ်းယိင်းၵေႃႈလူဝ်ႇမီး ၵူၼ်းၸၢႆးၵေႃႈလူဝ်ႇမီး။ လုင်းသြႃႇယူႇတီႈၼႆႈႁေလႄႈ ဝႆႈသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ သူးတွင်းႁႂ်ႈသူၸဝ်ႈ လႆႈၸႂ်ႉၵူႈၵေႃႉၶႃႈၼႃႇ။ ၽွၼ်းလီမၼ်း ပေႃးႁဝ်းသိုဝ်ႉပၼ်မေးႁဝ်း မေးႁဝ်းၸႂ်ႉ မေးႁဝ်းၵေႃႈပဵၼ်ၵူၼ်းမီးပိင်ႇၺႃႇၼႃႇ။ ပေႃးႁဝ်းသိုဝ်ႉ ပေႃးမေးသိုဝ်ႉပၼ်ၽူဝ် ၽူဝ်ၵေႃႈပဵၼ်ၵူၼ်းမီးပိင်ႇၺႃႇၼႃႇ။ ပေႃးႁဝ်းသိုဝ်ႉပၼ်လုၵ်ႈလၢင်း လုၵ်ႈလၢင်းႁဝ်းၵေႃႈပဵၼ်ၵူၼ်း ၶိုၼ်ႈႁူင်းႁဵၼ်းယဝ်ႉၵေႃႈမီးပိင်ႇၺႃႇ ယူႇတီႈလႂ်ၵေႃႈမီးပိင်ႇၺႃႇ ဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်း ပဵၼ်ၵူၼ်းလီ မီးပိင်ႇၺႃႇ လၵ်းလႅမ် မီးတၢင်းႁူႉၼႃႇ။ ၽႂ်ၸႂ်ႉၵေႃႈလီ ၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ လုၵ်ႈဢွၼ်ႇၵေႃႈလီ ၵူၼ်းလူင်ၵေႃႈလီ ၵူၼ်းထဝ်ႈၵေႃႈလီ မၼ်းမီးၽေးသင်ၶႃႈ ဝိူဝ်းၼႆႉၼႃႇ။ 154 451 ၼႆႉ 154 451 မႅၼ်ႈဢေႃႈၶႃႈ။ ဢၼ်ၼႆႉမၼ်းမီးၽေးသင်ၼႃႇ။ မိူဝ်ႈၵႆႈလုင်းသြႃႇလၢတ်ႈ တူဝ်ၼိုင်ႈပဵၼ်တႃဝၼ်း တူဝ်ႁႃႈပဵၼ်သတိပိင်ႇၺႃႇ ၵမ်းၼႆႉမႃးထိုင်တူဝ်သီႇ မႃးထိုင်တူဝ်သီႇၼႃႇ မႃးထိုင်တူဝ်သီႇဢႃႉ။ တူဝ်သီႇၼႆႉ မေႃလၢတ်ႈမေႃၸႃၼႃႇၶႃႈ ၼႆႉၼႆႉ တူဝ်သီႇၼႆႉပဵၼ် မေႃလၢတ်ႈမေႃၸႃၼႃႇ။ ၵူၼ်းႁဝ်းၼႆႉ ပေႃးမေႃလၢတ်ႈ ထုၵ်ႇထၢတ်ႈၸႂ်လီၼႆႉ တွင်ႈယၢမ်ႈယိၼ်းၶႃႈ။ ၵူၼ်းၵေႃႉမေႃလၢတ်ႈ ထုၵ်ႇထၢတ်ႈၸႂ်လီၼႃႇ။ ၽႂ်လႂ်ပဵၼ်ၵူၼ်းမေႃလၢတ်ႈ ပေႃးပဵၼ်ပွႆးပဵၼ်လၢမ်းၼႆႉ တေလႆႈမီးၼိုင်ႈၵေႃႉသွင်ၵေႃႉ ပိူၼ်ႈတေႁွင်ႉဢဝ်မႃး ၵူၼ်းဢၼ်မေႃလၢတ်ႈႁေၵေႃႈ မႃးလၢတ်ႈ ၵူၼ်း ပိူၼ်ႈႁွင်ႉဝႃႈ ၽိထီၵွၼ်းၼႆႉႁႃႉ ၵူၼ်းဢၼ်ပေႃးၸတ်းပွႆးႁေဝႃႈ မၼ်းတေမေႃလၢတ်ႈၼႃႇ ဢလူဝ်း သဵင်ၵေႃႈၶႅမ်ႉ ၶေႃႈၵႂၢမ်းမၼ်းၵေႃႈ ၸႅင်ႈလႅင်းလီ ဢမ်ႇထိူင်းဢမ်ႇဝႆး ပိူၼ်ႈၵေႃႈလိူၵ်ႈမႃးမွၵ်ႈသွင်ၵေႃႉၼႃႇ ပိူၼ်ႈပွႆးႁဝ်းလႆႈယိၼ်းၼႃႇ။ မီးၵူႈတီႈဢႃႉ ဢမ်ႇဝႃႈၵူၼ်းယိင်းၵေႃႈမီး ၵူၼ်းၸၢႆးၵေႃႈမီးဢႃႉ တၢင်းမေႃလၢတ်ႈၼႆႉၼႃႇ။ ယဝ်ႉၵေႃႈ တူဝ်သီႇၼႆႉ ပဵၼ်ၽၢႆႇလၢတ်ႈၸႃ တင်ႈတႄႇ တူဝ်ၶႃႈ ပေႃႈၶႃႈ မႄႈၶႃႈ ပီႈၼွင်ႉၶႃႈ ၸိူဝ်ႉၶိူဝ်းၶႃႈ တႆးၵေႃႉၶႃႈ လုၵ်ႈလၢင်းၶႃႈၼႃႇ။ မၼ်းယူႇတီႈႁဝ်းမေႃလၢတ်ႈၼႃႇ။ ပေႃးႁဝ်းမေႃလၢတ်ႈၼႆၼႃႇ မၼ်းလီၵူႈမဵဝ်းၶႃႈဢေႃႈၼႃႇ။ လွင်ႈႁဝ်းမေႃလၢတ်ႈၼႆႉ မၼ်းပဵၼ် တၢင်းလၢတ်ႈၼႆႉ မိူၼ်ၸိူင်ႉၶမ်း၊ ၶမ်းဢၼ်ၼႆႉပဵၼ်ယၢင်ၼႃႇ။ ပေႃးၵႂၢမ်းထႆးပိူၼ်ႈႁွင်ႉၵၢဝ်းၼႃႇ၊ ၵၢဝ်းဢၼ်ဝႃႈ ပေႃးဢဝ်ၸေႈဝႃႈၼႆ ဝႃႈၸပ်းၵၼ်ၼႃႇ၊ ပေႃးဢဝ်ၵၢဝ်းတႃးၼႆ ၸပ်းၵၼ် ၸပ်းၵၼ် ၸပ်းၵၼ်ၵႂႃႇ ပိူၼ်ႈႁွင်ႉၵၢဝ်း။ ပေႃးတႆးႁဝ်းဝႃႈ ယၢင် တွင်းၸႂ်။ ပေႃးႁဝ်းမီးၸေႈသွင်ဝႂ်ၼႆ ႁဝ်းဢဝ်မႃးတႃး ႁဝ်းၵေႃႈဢဝ်ၸေႈထႅင်ႈဝႂ်မႃးတိတ်းထႅင်ႈ၊ ႁဝ်းတႃး ႁဝ်းဢဝ်ၸေႈထႅင်ႈဝႂ်မႃးတိတ်းထႅင်ႈ တိတ်းထႅင်ႈ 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 တိတ်းတူင်ႇၵႂႃႇတိတ်းၼႆႉ ပိူၼ်ႈႁွင်ႉဝႃႈယၢင်။ ၵႂၢမ်းမၢၼ်ႈတႄႉဝႃႈၵေႃႇၼႆၼႄႇ ၼႃႇ၊ ၵႂၢမ်းမၢၼ်ႈတႄႉဝႃႈၵေႃႇ။ ၵႂၢမ်းထႆးဝႃႈယၢင် ၵႂၢမ်းတႆးႁဝ်းဝႃႈယၢင်ၼေႃႈ ယၢင်။ ၸင်ႇၼၼ်ၼႃႇ ပေႃးႁဝ်းမီးတူဝ်သီႇၼႆႉ ႁဝ်းတေပဵၼ်ၵူၼ်းဢၼ် သူပ်းႁဝ်းၼႆႉ မိူၼ်ၼင်ႇၶမ်းၼၼ်ႉၼႃႇ လၢတ်ႈဢွၵ်ႇမႃးၼႆႉ ပဵၼ်ယၢင် ယၢင်ဢၼ်ႁဝ်းၵေႃႈ ၼမ်ႉၵႂၢမ်းႁဝ်း ၶေႃႈၵႂၢမ်းႁဝ်းၼႆႉ ၽႂ်လႂ်လႆႈယိၼ်းၵေႃႈ ပိူၼ်ႈပဵၼ်တႆးၵေႃႉႁဝ်းၵူႈၵေႃႉ ပိူၼ်ႈႁၵ်ႉႁဝ်းၵူႈၵေႃႉ ပိူၼ်ႈၸင်းႁဝ်းၼႃႇ ပိူၼ်ႈႁၵ်ႉႁဝ်း ပိူၼ်ႈထွမ်ႇယဝ်ႉ ၶႂ်ႈထွမ်ႇထႅင်ႈၼႃႇ ပိူၼ်ႈထွမ်ႇယဝ်ႉ ၶႂ်ႈထွမ်ႇထႅင်ႈ။ ႁဝ်းဢုပ်ႇၽႂ်ၵေႃႈယဝ်ႉ မၼ်းတေဢုပ်ႇၵႂႃႇလွင်ႈလႂ်ၵေႃႈယဝ်ႉ မၼ်းၵေႃႈတိုၼ်းလီထွမ်ႇၼႃႇ။ ၼႆႉ တူဝ်သီႇ တူဝ်သီႇၼႆႉပဵၼ် တၢင်းဢုပ်ႇ တၢင်းလၢတ်ႈ မေႃဢုပ်ႇ မေႃလၢတ်ႈ လွင်ႈၵပ်းသိုပ်ႇ ႁဝ်းဝႃႈ ပေႃးမႄႈၵႃႉၼႆႉ မႄႈၵႃႉၵေႃႈယဝ်ႉ ပေႃႈၵႃႉၵေႃႈယဝ်ႉ ပေႃးႁဝ်းၶဝ်ႈလၢၼ်ႉၵႂႃႇ ပေႃးမၼ်းမေႃလၢတ်ႈမေႃၸႃၼႆႉ ဢလူဝ်း ႁဝ်းတူၺ်းႁိုင်ၼႃႇ ၶူဝ်းဢၼ်ၶၢႆၼႆႉ ၶူဝ်းၶၢႆၼႆႉ မီးသင်သူၼ်ၸႂ် မီးသင်ၵျိူၵ်ႈ မီးသင်ၶႂ်ႈလႆႈ မီးသင်လီၸွႆႈ မီးသင်လီသိုဝ်ႉၼႆ ၸႂ်ႁဝ်းၼႆႉ သမ်ႉမႃးဝူၼ်ႉဝႆႉဢႃႈၼႃႇ။ ယဝ်ႉ ပေႃးႁဝ်းၵႂႃႇၺႃးၵူၼ်းတီႈဢမ်ႇမေႃလၢတ်ႈ ဢမ်ႇမေႃၸႃၼႆႉၼႃႇ ဢလူဝ်ႇတေၵႂႃႇသိုဝ်ႉၶူဝ်းတႄႉတႄႉၵူၺ်းၼႃႇ ယိူၼ်ႉၸႂ်သိုဝ်ႉဢဝ်ၵူၺ်း ပွင်သိုဝ်ႉဢဝ် ပေႃးၸၢႆႇငိုၼ်းဢဝ်ၼႆ ၼႅတ်ႈၸွင်ႇၵမ်းလဵဝ်ဢႃႈၼႃႇ။ ၸွင်ႇၸႂ်ႈႁိုဝ် ၼၼ်ႉၶႃႈ။ ၵွပ်ႈဝႃႈၼၼ် တူဝ်သီႇၼႆႉ မၼ်းလူဝ်ႇမီးၵူႈၵေႃႉ ႁႂ်ႈမၼ်းပဵၼ် မေႃလၢတ်ႈ မေႃၸႃ မေႃၵပ်းသိုပ်ႇ မေႃဢုပ်ႇ မေႃလၢတ်ႈၶႃႈၼေႃႈ။ မိူဝ်ႈၼႆႉ ပေႃႈသြႃႇဢဝ်မႃးပၼ် 154 ၼႃႇ 451 မိူဝ်ႈၼႆႉၶႃႈ။ ဢၼ်ၼႆႉၵေႃႈ သိုဝ်ႉၵူႈၵေႃႉၶႃႈၼႃႇ သိုဝ်ႉၵူႈၵေႃႉ။ သူၸဝ်ႈသိုဝ်ႉ ႁႂ်ႈမိူၼ်ၸိူင်ႉပေႃႈသြႃႇတႅမ်ႈၼႆႉလီလီၼႃႇ ၼႃႇ သိုဝ်ႉၸႂ်ႉ ဢမ်ႇၽိတ်းသေၵေႃႉၶႃႈ။ ပေႃးသူၸဝ်ႈသိုဝ်ႉၼႆႉ ဢမ်ႇၽိတ်းသေၵေႃႉၼႃႇ။ ပၢၵ်ႇတင်းပၢၵ်ႇဢႃႈ 100% ဢႃႈ တိုၼ်းဢမ်ႇၽိတ်းၶႃႈ။ လွင်ႈၽိတ်းၼႆႉဢမ်ႇမီး သိုဝ်ႉၶႃႈလႃႈ ယူႇတီႈလႂ်ၵေႃႈ သိုဝ်ႉၶႃႈလႃႈၼႃႇ။ ၶႃႈၼႃႇ ပေႃႈသြႃႇတေယွၼ်းတႅမ်ႈလူင်းၵႂႃႇတီႈၼႃႈၸေႃးၼႆႉ မီးၵူၼ်း တေလႆႈ ၶဝ်ၸဝ်ႈတေလႆႈတႅမ်ႈ 154 ၼႃႇ 451 မိူၼ်ၼႆၶႃႈ။ ၼႆႉၵေႃႈ သိုဝ်ႉၵူႈၵေႃႉၶႃႈၼႃႇ သိုဝ်ႉၵူႈၵေႃႉ။ သူၸဝ်ႈသိုဝ်ႉ ႁႂ်ႈမိူၼ်ၸိူင်ႉပေႃႈသြႃႇတႅမ်ႈၼႆႉလီလီၼႃႇ ၼႃႇ သိုဝ်ႉၸႂ်ႉ ဢမ်ႇၽိတ်းသေၵေႃႉၶႃႈ။ ပေႃးသူၸဝ်ႈသိုဝ်ႉၼႆႉ ဢမ်ႇၽိတ်းသေၵေႃႉၼႃႇ။ ပၢၵ်ႇတင်းပၢၵ်ႇဢႃႈ 100% ဢႃႈ တိုၼ်းဢမ်ႇၽိတ်းၶႃႈ။ 154 451 လွင်ႈၽိတ်းဢမ်ႇမီး 451 သိုဝ်ႉၶႃႈလႃႈ ယူႇတီႈလႂ်ၵေႃႈ သိုဝ်ႉၶႃႈလႃႈၼႃႇ။ ၶႃႈၼႃႇ ပေႃႈသြႃႇတေယွၼ်းတႅမ်ႈလူင်းၵႂႃႇတီႈၼႃႈၸေႃးၼႆႉ မီးၵူၼ်း တေလႆႈ ၶဝ်ၸဝ်ႈတေလႆႈတႅမ်ႈလူင်းၵႂႃႇၶႃႈ။ ဢၼ်ၼႆႉ သျႄးၼမ်ၼမ်ၶႃႈ သျႄးၼမ်ၼမ် သျႄးၼမ်ၼမ်။ ၵေႃႉလႂ်သျႄးၼႆႉၼႃႇ လႆႈၵုသူဝ်ႇ မႁႃႇၵုသူဝ်ႇဢႃႈၼႃႇ ၵုသူဝ်ႇယႂ်ႇလူင်ဢႃႈ။ ပေႃးဝႃႈ တူဝ်ၼပ်ႉ 154 451 ၼႆႉ ႁႂ်ႈထိုင်လူင်းၵႂႃႇၵူႈႁူဝ်ၵူၼ်းဢႃႈ ဢၼ်ပဵၼ်တႆးႁဝ်းၼႆႉ ပိူၼ်ႈဝႃႈတႆးႁဝ်းၼႆႉမီး 14 လၢၼ်ႉၼႃႇ တႆးႁဝ်းၼႆႉမီး 14 လၢၼ်ႉ။ မိူဝ်ႈ 1986 ၼႆႉ ပိူၼ်ႈၵဵပ်းၸရၢင်းၼႂ်းမိူင်းတႆးၼႆႉ မီး 14 လၢၼ်ႉၵေႃႉ။ ၵမ်းၼႆႉ မိူဝ်ႈလဵဝ်ၼႆႉ ပၢႆႈဢွၵ်ႇၼွၵ်ႈမိူင်း 5 လၢၼ်ႉ ၵိုတ်းယူႇၼႂ်းမိူင်းတႆးၼႆႉ ၵိုတ်း 8 လၢၼ်ႉ ၵိုတ်း 8 လၢၼ်ႉ။ ၵမ်းၼႆႉ မိူဝ်ႈၵႆႈၶႃႈၵေႃႈ ၼင်ႈထွမ်ႇၶၢဝ်ႇ ဢၼ်ပိူၼ်ႈလၢတ်ႈၶၢဝ်ႇဢၼ်ၼၼ်ႉၼႃႇ ပိူၼ်ႈဝႃႈ ၼႂ်းမိူင်းႁဝ်းၼႆႉ တေႃႈလဵဝ်ၼႆႉ ၵိုတ်း 8 လၢၼ်ႉၵူၺ်း တႃႇ 5 လၢၼ်ႉၼႆႉ ပၢႆႈၵႂႃႇလႂ်ႁူႉ ပၢႆႈၵႂႃႇၵူႈမိူင်းဢႃႈ ပၢႆႈၵႂႃႇႁႃၵိၼ်ႁႃယမ်ႉ ၵႂႃႇႁႃၵိၼ်လဵင်ႉတွင်ႉၼေႃႈ ၵႂႃႇတၢင်းၽႂ်မၼ်းဢႃႈ။ ပၢႆႈၽၢတ်ႇယၢၼ်ပိုၼ်ႉတီႈၵႂႃႇၼႆႉ မၼ်းၵိုတ်း 8 လၢၼ်ႉၵူၺ်းၼႃႇ။ မိူဝ်ႈၵူႈပွၵ်ႈၼႆႉ မီး 14 လၢၼ်ႉ ၵူၼ်းၼႂ်းမိူင်းၼႃႇ။ ဢမ်ႇၸႂ်ႈဝႃႈတႆးၵူၺ်းၵေႃႈ မီးၵူႈၸၢဝ်းၶိူဝ်း ဢၼ်ႁဝ်းၶႃႈလႆႈယူႇႁူမ်ႈႁူမ်ႈၸွမ်းၵၼ်မႃး ပီယၢဝ်းၶၢဝ်းႁိုင် ႁဝ်းၶႃႈမိူၼ်ၸိူင်ႉပီႈၼွင်ႉၵၼ်ၵူၺ်း ႁဝ်းၶႃႈပဵၼ်ပီႈပဵၼ်ၼွင်ႉၵၼ် ယူႇၸွမ်းၵၼ် ႁၵ်ႉၵၼ် တေႃႇၶဵင်ႇၵမ်ႇၽႃႇၼႃႇ။ ႁဝ်းၶႃႈတေယူႇၸွမ်းၵၼ် တေႃႇၶဵင်ႇၵမ်ႇၽႃႇ မိူၼ်ၼင်ႇလိူၼ်လႄႈတႃဝၼ်းၼႃႇ ၵိုၵ်းၵမ်ႇၽႃႇၶႃႈၵူၺ်း။ ႁဝ်းၶႃႈတေႁၵ်ႉၵၼ် ယူႇၸွမ်းၵၼ် ၵႂႃႇၶဵင်ႇၵမ်ႇၽႃႇၶႃႈ။ ႁဝ်းၶႃႈဢမ်ႇၽၢတ်ႇဢမ်ႇၽႄၵၼ်ၼႃႇ ဢမ်ႇၸင်းၵၼ် ႁဝ်းၶႃႈတေႁၵ်ႉၵၼ် ယူႇၸွမ်းၵၼ် ၽွမ်ႉၵၼ် ႁၵ်ႉၵၼ် တေႃႇၶဵင်ႇၵမ်ႇၽႃႇၶႃႈဢေႃႈ ၼႃႇ။ ၵေႃႈၸိူင်ႉၼၼ်လႄႈ ႁဝ်းၶႃႈယူႇၸွမ်းၵၼ်ၼႆႉ ႁဝ်းၶႃႈဝႃႈ ၵူၼ်းၼႂ်းမိူင်းႁဝ်းၼႆႉ မီး 8 လၢၼ်ႉ ၼႂ်း 8 လၢၼ်ႉၼႃႇ သူၸဝ်ႈသျႄးမိူဝ်းပၼ်ပီႈၼွင်ႉသူၸဝ်ႈ ႁဝ်းၶႃႈဝႃႈ ႁဝ်း ဢၼ်ႁဝ်းၽၢတ်ႇမႃးတီႈ ႁဝ်းၽၢတ်ႇဢွၵ်ႇမိူင်းၼႆႉ 5 လၢၼ်ႉ ဢၼ်မႃးယူႇတီႈမိူင်းၼႆႉၼႆႉသမ်ႉ ပိူၼ်ႈဝႃႈမီး 2 လၢၼ်ႉပၢႆၼႃႇ။ ႁဝ်းဝႃႈၵူၼ်း 2 လၢၼ်ႉပၢႆ ၽွမ်ႉၵၼ်သျႄးၼႃႇ သျႄးႁႂ်ႈထိုင်ၵႂႃႇၵူႈၵေႃႉၵူႈၵူၼ်း။ ပေႃႈသြႃႇမိူင်းလီဝႃႈ ဢၼ်ၼႆႉလႄႈ လူဝ်ႇသိုဝ်ႉၵူႈၵေႃႉဝႃႈ မၢႆၽူင်းၼႆႉၼႃႇ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ မဵတ်ႉတႃႇၵေႃႈလီ တၢင်းလၢတ်ႈၵေႃႈလီ တၢင်းႁူႉၵေႃႈလီ ၵၢၼ်ငိုၼ်းၶမ်းၵေႃႈလီ ၵၢၼ်ၵႃႉၶၢႆၵေႃႈလီ မၼ်းလီႁေၵူႈမဵဝ်းၼႃႇ မၼ်းလီႁေၵူႈမဵဝ်း မၼ်းလီတႄႉၵူႈမဵဝ်း မၼ်းလီတႄႉတႄႉၵူႈမဵဝ်းမဵဝ်းၼႃႇ လီတႄႉၵူႈမဵဝ်းၶႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်မဵတ်ႉတႃႇတြႃး ႁၵ်ႉၽိူၼ်ႇလူမ်ႉၸၢတ်ႈၼႆႉၼႃႇ ၽိူၼ်ႇလူမ်ႉၸၢတ်ႈၼႆႉ ဝႆႉၸႂ်မဵတ်ႉတႃႇတြႃး ႁၵ်ႉ ႁၵ်ႉၵူႈၵေႃႉၶႃႈၼႃႇ ၵႂၢမ်းတႆးၼေႃႈ ႁၵ်ႉၵူႈၵေႃႉၼႃႇ။ ႁဝ်းၶႃႈပဵၼ်မႃးၸၢတ်ႈလဵဝ်ၵၼ် ႁဝ်းဝႃႈၸၢတ်ႈႁဝ်းပဵၼ်မႃးၵူၼ်းမိူၼ်ၵၼ်ၼႆႉၼႃႇ ႁဝ်းၵိူတ်ႇမႃးပဵၼ်ၵူၼ်းမိူၼ်ၵၼ် ၸၢတ်ႈပၢၼ်ႁဝ်းမိူၼ်ၵၼ်ၼႆႉ ႁဝ်းၵိူတ်ႇမႃးၺႃးၵၢပ်ႈပၢၼ်လဵဝ်ၵၼ် ႁႂ်ႈႁဝ်းမေႃႁၵ်ႉၵၼ် ႁႂ်ႈႁဝ်းမေႃၽွမ်ႉၵၼ် ႁႂ်ႈႁဝ်းမေႃၸွႆႈၵၼ် ႁႂ်ႈႁဝ်းယူႇၸွမ်းၵၼ်လႆႈ ၵျေႃႇၵျေႃႇသိူဝ်းသိူဝ်း ၵတ်းၵတ်းယဵၼ်ယဵၼ် ပႃးၵၼ် မီးသင်ၵေႃႈၵိၼ်ၸွမ်းၵၼ် မီးသင်ၵေႃႈၵိၼ်ၸူးၵၼ်ၼႃႇ ပႃးၵၼ်ယူႇၸွမ်းၵၼ် ပႃးၵၼ်ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် ယူႇသဝ်းၸွမ်းၵၼ်လႆႈ တေႃႇၶဵင်ႇၵမ်ႇၽႃႇၵႂႃႇ ၵတ်းၵတ်းယဵၼ်ယဵၼ် ဢဝ်တၢင်းႁူႉႁဵတ်းၵေႃႉၵၼ် ဢဝ်မဵတ်ႉတႃႇတြႃးႁဵတ်းၵေႃႉၵၼ် ဢဝ်လွင်ႈပိင်ႇၺႃႇလီ တၢင်းႁူႉလီ ပိင်ႇၺႃႇလီ ၸွႆႈၵၼ်ပူၵ်းပွင် ပုၼ်ႈတႃႇႁဝ်းၶႃႈတင်းသဵင်ႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ် ႁႂ်ႈလႆႈၵတ်းယဵၼ် ႁႂ်ႈလႆႈမၢၵ်ႈမီး ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ ၵူႈသမ်ႇၸၼ်ပိူင်ၸွမ်းၵၼ်ၶႃႈၼေႃႈ။ ၶႃႈႁဝ်းသြႃႇမိူင်းလီ ၵေႃႈ လုင်းသြႃႇမိူင်းလီၵေႃႈ ယွၼ်းၵႃႈၼႆႉၵွၼ်ႇၼႃႇ ပေႃးဝႃႈ မိူဝ်ႈၼႆႉၵေႃႈ ၶဝ်လႆႈပၼ်ၵႂႃႇသွင်ၸုမ်းဢႃႉၼႃႇ ၵေႃႈဝႃႈ သူးတွင်းမုင်ႈမွင်း ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉ ပေႃႈမႄႈပီႈၼွင်ႉၶဝ်ၵေႃႈ တေၶႂ်ႈၸႂ်ႉယူႇ ပေႃးဢမ်ႇပႆႇမီးၵူၼ်းလၢတ်ႈၼႆၵေႃႈ မၢင်ၵေႃႉၵေႃႈ တေဢမ်ႇႁူႉၼေႃႈ။ ပိူၼ်ႈၵမ်းမႃးၼႆႉ ပဵၼ်ဝႃႈ သြႃႇမႃးပျႃး ၼီႈမႃးယႃႉၼႆၼေႃႈ။ ဢၼ်ၼႆႉၵေႃႈ သြႃႇမႃးပျႃး ပေႃးလႆႈလၢႆးၼႆၵေႃႈ သိုဝ်ႉၵမ်းလဵဝ်ၶႃႈ။ ယူႇတီႈလႂ် သိုဝ်ႉတီႈၼၼ်ႈ။ ပေႃးသိုဝ်ႉပၼ်လုၵ်ႈလၢင်း လုၵ်ႈလၢင်းႁဝ်းတေပဵၼ်ၵူၼ်းလီ ႁဵၼ်းပိင်ႇၺႃႇ ၶိုၼ်ႈႁူင်းႁဵၼ်း ပိင်ႇၺႃႇလီ ၵၢၼ်ႁဵၼ်းလီ ဢၵျၢင်ႉလီ ၸရိတ်ႉတလီ ဝႃႈငၢႆႈထွမ်ႇသူပ်းဢဝ်ၵႂၢမ်း ယႂ်ႇမႃးၵေႃႈပဵၼ်ၵူၼ်းလီ ပဵၼ်ၽူႈဢွၼ်ႁူဝ်လီ လီတင်းၸူဝ်ႈတင်းၸၢတ်ႈ။ ပေႃးသိုဝ်ႉပၼ်လုၵ်ႈဢွၼ်ႇ ပေႃးသိုဝ်ႉပၼ်ၵူၼ်းလူင် မိူၼ်ၸိူင်ႉသူၸဝ်ႈႁဝ်းၶႃႈၼႆၵေႃႈ ပဵၼ်မီးပိင်ႇၺႃႇတူဝ်တွၼ်း ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ လီၵူႈမဵဝ်းၼႃႇ။ ပၢႆးယူႇလီၵေႃႈၶႅမ်ႉ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ လီၵူႈမဵဝ်းၼႃႇ။ ပေႃးႁဝ်းၶႂ်ႈသိုဝ်ႉလူႇ ၸဝ်ႈသၢင်ႇၸဝ်ႈၸၢင်း ႁဝ်းၵေႃႈသိုဝ်ႉၵႂႃႇလူႇ ပဵၼ်တႃႇၼၵုသူဝ်ႇ ၵေႃႈပဵၼ်လွင်ႈလီ တီႈပိုင်ႈဢိင်ၵိူဝ်းလီႁဝ်း ႁဝ်းတေလႆႈဝႆႈ ၽူႈမီးပိင်ႇၺႃႇလီ ၽူႈမီးတၢင်းႁူႉလီ ၽူႈမီးၼမ်ႉၵတ်ႉပိင်ႇၺႃႇ မေႃလၢတ်ႈမေႃၸႃ မေႃဢွၼ်ႁူဝ် မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃၸွႆႈလွင်ႈတႃႇ ၵၢၼ်သႃႇသၼႃႇလႄႈသင် ၵၢၼ်ၵူၼ်းမိူင်းလႄႈသင် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်။ လူႇၵေႃႈလီ ၸႂ်ႉၵေႃႈလီၶႃႈၼႃႇ။ သိုဝ်ႉၵႂႃႇလူႇၸဝ်ႈသၢင်ႇၸဝ်ႈၸၢင်းၵေႃႈလီ သိုဝ်ႉၸႂ်ႉႁင်းၵူၺ်းၵေႃႈလီ လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ် လီတႄႉတႄႉ။ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးႁႂ်ႈၵူႈၵေႃႉလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ขอบคุณครับ ขอบคุณครับ ขอบคุณครับ။